ၼႃႈ ပေႃႈမႄႈပီႈၼွင်ႉ မိူင်းတႆးႁဝ်း ၵူႈၸဝ်ႈၵူႈတူၼ် ၵူႈပႃး ၵူႈပၼ်ႁႅင်း ၶႃႈႁဝ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေဢဝ်ႁူဝ်ၶေႃႈၶၢဝ်ႇ ငဝ်းလၢႆးတၢင်းမိူင်းဢီႇရၢၼ်ႇၼႃႇၶႃႈၼေႃႈ၊ ၼႂ်းမိူင်းဢီႇရၢၼ်ႇ ႁိုဝ် ၵွင်တပ်ႉဢီႇရၢၼ်ႇၼၼ်ႉၼႃႇၶႃႈၼေႃႈ၊ တီႈဢၼ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းလႄႈ ပၢင်သိုၵ်းယုင်ႈလႅတ်ႈ တီႈပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းဢမေႇရိၵၢၼ်ႇလႄႈ ဢီႇရၢၼ်ႇ ၵမ်းၼႆႉ ၶႃႈတေမႃးလၢတ်ႈလူၺ်ႈလွင်ႈဢီႇရၢၼ်ႇၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ လႄႈၵေႃႈ မႅၼ်ႈယူႇၼႂ်းဝၼ်းထီႉ 26 လိူၼ်ထူၼ်ႈ 7 2026 ၼၼ်ႉၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းဢႃးတိတ်ႉၼႃႇၶႃႈၼေႃႈ၊ မႃးႁူပ်ႉထူပ်းၵၼ်ၸွမ်းၶႃႈႁဝ်းထႅင်ႈၵမ်းၼိုင်ႈၼႃႇၶႃႈၼေႃႈ။ ႁူဝ်ၶေႃႈၶၢဝ်ႇဝၼ်းၼႆႉၵေႃႈ ဢွၼ်တၢင်းသုတ်းၼႃႇၶႃႈၼေႃႈ၊ ဢွၼ်တၢင်းသုတ်းၵေႃႈ တေမီး ၽၢႆႇၽူႈၼမ်း ဢၼ်ၵေႃႈ ဢိင်ႁႅင်းတၢင်းဢီႇရၢၼ်ႇၼႆႉၶႃႈၼေႃႈ၊ ႁွင်ႉဝႃႈ ဢႃႇပၢၵ်ႉ ဢႃႇရႃႇသီႇ ၼႆႉၶႃႈၼေႃႈ၊ ပဵၼ်ၽူႈၼမ်း ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢီႇရၢၼ်ႇ လႄႈ ၽူႈမီးပုၼ်ႈၽွၼ်းၸီႉသင်ႇၼႃႇၶႃႈ ၼႂ်းၵွင်တပ်ႉဢိၼ်ႇႁႅင်းၼၼ်ႉ လႆႈမႃးလၢတ်ႈဝႃႈ ပေႃးဝႃႈဢမေႇရိၵၢၼ်ႇၼႆႉ လႆႈမႃး ႁွင်ႉဝႃႈ လႆႈမႃးၶူႇၼႃႇၶႃႈၼေႃႈ၊ လႆႈမႃးၶူႇ မၢႆၵႂၢမ်းဝႃႈ လႆႈမႃးလၢတ်ႈပၼ်ၽၢင်ႉထိုင်ၶဝ် ၶဝ်ၵေႃႈဢမ်ႇၵူဝ်။ ဢီႇရၢၼ်ႇၼႆႉၵေႃႈ လႆႈမႃးလၢတ်ႈဝႃႈ ဢမ်ႇၵူဝ် ဢမ်ႇယၢမ်ႈၵူဝ် ဢမ်ႇယၢမ်ႈၵူဝ်ၵိၼ် ဢမေႇရိၵၢၼ်ႇ ယုမ်ႇယမ်ဝႃႈ ၼႂ်းၽၢႆႇၵွင်တပ်ႉဢိၼ်ႇႁႅင်းၶွင်ဢီႇရၢၼ်ႇႁဝ်းၼႆႉ တိူၼ်းတေပႂ်ႉႁႄႉၵင်ႈၵႅတ်ႇၶေဝၢၼ်ႈမိူင်း ဢမ်ႇၼၼ်ၵေႃႈ ပႂ်ႉႁႄႉၵင်ႈလႄႈ ၵုမ်းၵမ်ယူႇၼႂ်း ဝႃႈၼင်ႇၼႆၶႃႈၼႃႇ။ ၽၢႆႇတၢင်း ၶုၼ်ဢႃႇပၢၵ်ႉ ဢႃႇရႃႇသီႇ ပဵၼ်ၽူႈမီးၸၼ်ႉၼႂ်းမိူင်းဢီႇရၢၼ်ႇၼႆႉၶႃႈၼႃႇ တီႈမီးၵႂၢမ်းၸီႉသင်ႇလႆႈ တွၼ်ႈတႃႇ ၼႂ်းၵွင်တပ်ႉဢိၼ်ႇႁႅင်းဢီႇရၢၼ်ႇၼႆႉၶႃႈၼႃႇ။ ၵမ်းၼႆႉ ဝၢႆးသေၼၼ်ႉ ႁဵမ်ဝႃႈ လႆႈမႃးလၢတ်ႈထႅင်ႈဝႃႈ ၶျွင်ႈၶႅပ်ႉႁူဝ်းမုတ်ႉၼႃႇၶႃႈၼေႃႈ၊ ၶျွင်ႈၶႅပ်ႉႁူဝ်းမုတ်ႉၼႆႉ ႁဝ်းမီးၼႃႈတီႈ ပူၵ်းပွင်ၵုမ်း ပိူၼ်ႈႁွင်ႉဢဝ်ၼႃႈတီႈၵုမ်းၵမ် တေႁႂ်ႈႁဝ်းတေယွမ်းလႄႈ ႁဝ်းထွႆ ႁဝ်းတိုၼ်းထွႆ ႁဝ်းဢမ်ႇယွမ်း ႁဝ်းတေၵုမ်းၵမ်လႄႈ ႁဝ်းတေၸႂ်ႉဢဵၼ်ႁႅင်း ၼႃႈသိုၵ်း တေပႂ်ႉၵႅတ်ႇၶေလႄႈ တေပႂ်ႉၵူႈၶၢဝ်းယၢမ်း တွၼ်ႈတႃႇဢဵၼ်ႁႅင်းၵွင်တပ်ႉၼႃႈသိုၵ်းဢီႇရၢၼ်ႇ ႁဝ်းၵေႃႈ ဢမ်ႇတွၼ်ႉၵူဝ်ၵိၼ်ဢီႇရၢၼ်ႇ ဢမ်ႇတွၼ်ႉၵူဝ်ၵိၼ်ဢမေႇရိၵၢၼ်ႇသူယဝ်ႉ ဝႃႈၼင်ႇၼႆၶႃႈၼေႃႈ။ ၶႅင်တေႃႇၵၼ်ၼႆႉ ၶႅင်ၵႂႃႇၶႅင်မႃး လႆႈဝႃႈဢီႇရၢၼ်ႇၼႆႉၵေႃႈ လႆႈဝႃႈပဵၼ်ၵူၼ်းတီႈဢၼ် ႁၢဝ်ႈႁႅင်းလႄႈၶႅင် ဢမ်ႇယွမ်းၽႂ်ၼႃႇၶႃႈၼႃႇ၊ ဢမ်ႇယွမ်းၽႂ်။ တေႃႇတၢင်ႇဢမေႇရိၵၢၼ်ႇ မၼ်းဢမ်ႇၵူဝ်ၶႃႈၼေႃႈ ဢီႇရၢၼ်ႇၼႆႉၶႃႈၼႃႇ။ ယႃႇဝႃႈပဵၼ်မိူင်းဢွၼ်ႇမိူင်းဢိတ်း မိူင်းလဵၵ်ႉလဵၵ်ႉလွၵ်ႉလႃႈ၊ ပေႃးမိူင်းဢွၼ်ႇမိူင်းဢိတ်း လဵၵ်ႉလဵၵ်ႉတႄႉ ၽၵ်းၵပ်းၼမ်ႉၽိတ်ႉမၼ်းၵေႃႈ ဢမ်ႇပေႃးၶႃႈၼႃႇ။ ပေႃးမႃးလၢတ်ႈလူၺ်ႈၽၢႆႇတၢင်းၵွင်တပ်ႉလႄႈ ဢဵၼ်ႁႅင်းၼႃႈသိုၵ်းၶႃႈၼႃႇ။ လႆႈဝႃႈ ဢီႇရၢၼ်ႇၼႆႉ ပဵၼ်မိူင်းလူင်လႄႈ ၵွင်တပ်ႉဢဵၼ်ႁႅင်းယႂ်ႇမိူၼ်ၵၼ် ပဵၼ်မႁႃႇဢမ်းၼၢတ်ႈမိူၼ်ၵၼ်။ မၼ်းၵေႃႈ ဢၢပ်ႈတေဝူၼ်ႉဝႃႈ မီးၸုမ်းဢူၺ်းလီ ၸိူင်ႉဝႃႈ မိူင်းရတ်ႉသျႃးႁႃႉ မၼ်းၵေႃႈ မိူင်းၶႄႇႁႃႉ ပီႈၼွင်ႉဢဵၼ်ႁႅင်းၶဝ် ၸၢဝ်းၶိူဝ်းၶႄႇႁႃႉ ၼႆၸိူဝ်းၼႆႉ လႄႈၵေႃႈ မီး ႁွင်ႉဝႃႈ ၽၼ်းထမိတ်ႉ မၼ်းၵေႃႈ ပဵၼ်ဢူၺ်းလီၶွင်မိူင်းဢီႇရၢၼ်ႇၼႆၶႃႈၼေႃႈ။ ၵမ်းၼႆႉ တီႈပူၼ်ႉမႃး တီႈဢၼ် ၶုၼ်ဢႃႇပၢၵ်ႉ ဢႃႇရႃႇသီႇၼႆႉၵေႃႈ လႆႈမီးၵၢၼ်ဢွၵ်ႇၶၢဝ်းတၢင်း လႄႈၵေႃႈ လႆႈၵႂႃႇႁူမ်ႈဢုပ်ႇၵၼ်တီႈ ထူပ်းၵၼ်တီႈၼႂ်း တၢင်ႇမိူင်း ႁဵမ်ၵႃႈတီႈႁွင်ႉဝႃႈ မိူင်းသျၢင်ႇႁၢႆႉၼႆၶႃႈၼေႃႈ။ သျၢင်ႇႁၢႆႉၼႆႉ သျၢင်ႇႁၢႆႉ ပိူၼ်ႈႁွင်ႉဝႃႈ ၵၢၼ်ဢုပ်ႇဢူဝ်းပၢင်ၵုမ် SCO ၼႆၶႃႈဝႃႈ။ SCO ၼႆႉ ပဵၼ်ၵၢၼ်ဢုပ်ႇဢူဝ်းလူၺ်ႈလွင်ႈႁူမ်ႈမိုဝ်းၵၼ်ၼႆၶႃႈၼေႃႈ၊ ႁူမ်ႈမိုဝ်းၵၼ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းသုၵ်းၼႆၶႃႈၼေႃႈ၊ ဝၼ်းသုၵ်းတီႈပူၼ်ႉမႃးၼႆႉ ၽၢႆႇတၢင်း ၶုၼ်ဢႃႇပၢၵ်ႉ ဢႃႇရႃႇသီႇ ၽူႈၼမ်းၼၼ်ႉၵေႃႈ ၽူႈမီးၸၼ်ႉၼႂ်းဢီႇရၢၼ်ႇၼႆႉ လႆႈၵႂႃႇဢုပ်ႇဢူဝ်းၵၼ်တင်းပုၼ်ႉ လႄႈ ၶဝ်မႃးလၢတ်ႈဝႃႈ ဢီႇရၢၼ်ႇၼႆႉ ဢမ်ႇတွၼ်ႉၵူဝ်ၽႂ် ဢမ်ႇတွၼ်ႉၵူဝ်ၽႂ်ၼႆၶႃႈၼေႃႈ။ လႆႈၵႂႃႇလၢတ်ႈၼႂ်းဢွင်ႈတီႈပၢင်ၵုမ်ၼၼ်ႉ ႁဵမ်ၵႃႈလႄႈ ဢွင်ႈတီႈ ၼႂ်းပၢင်ၵုမ် SCO ၼၼ်ႉ လႆႈလၢတ်ႈဝႃႈ ဢီႇရၢၼ်ႇၼႆႉ ႁဝ်း ဢီႇရၢၼ်ႇႁဝ်းၼႆႉ ဢမ်ႇတွၼ်ႉၵူဝ်ၽႂ် ယဝ်ႉၵေႃႈ ႁဝ်းၽွမ်ႉပိူဝ်ႈတႃႇတေ တဵမ်လႆႈႁပ်ႉမိုဝ်း ပိူဝ်ႈတႃႇတေ ၵႅတ်ႇၶေႁႄႉၵင်ႈလႅၼ်လိၼ်ႁဝ်း ၼႂ်းဝၢၼ်ႈၼႂ်းမိူင်းႁဝ်း ႁဝ်းဢမ်ႇတွၼ်ႉၵူဝ်ၽႂ်။ ဢမေႇရိၵၢၼ်ႇၵေႃႈယဝ်ႉ ႁဝ်းဢမ်ႇၵူဝ်၊ တေၸႂ်ႉဢဵၼ်ႁႅင်း ၽူႈၼႃႈသိုၵ်း လေႃႇတိုၵ်းမႃးၵေႃႈ ႁဝ်းၵေႃႈဢမ်ႇၵူဝ်။ လႆႈဝႃႈႁၢဝ်ႈႁႅင်းမိူၼ်ၵၼ်ၶႃႈၼႃႇ ဢီႇရၢၼ်ႇၼႆႉၶႃႈ လႆႈလၢတ်ႈထိုင်။ ၵမ်းၼႆႉ လိူဝ်သေၼၼ်ႉ ႁဵမ်ၵႃႈၼႆႉ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ လႆႈဝႃႈဢမေႇရိၵၢၼ်ႇၼေႃႈ လႆႈဝႃႈဢမေႇရိၵၢၼ်ႇတေႃႇထႅင်ႈ ပဵၼ်ၸိူင်ႉႁိုဝ်ၵေႃႈ ဢမေႇရိၵၢၼ်ႇၼႆႉ ပဵၼ်ၵူၼ်းတီႈၶဝ်ႈမႃးယုင်ႈမႃးၵဝ်းႁဝ်း ပဵၼ်ၵူၼ်းတီႈဢမ်ႇႁဵတ်းၸွမ်း ၶေႃႈတူၵ်းလူင်း သၼ်ယႃးၵၼ် တီႈဢၼ်လႆႈမၵ်းမၼ်ႈမၢႆၵၼ် တူၵ်းလူင်းႁူမ်ႈၵၼ်ၼၼ်ႉ ဢမ်ႇႁဵတ်းၸွမ်း ဝႃႈၼင်ႇၼႆၶႃႈၼေႃႈ။ ဝႃႈၵၼ်ၵႂႃႇ ဝႃႈၵႂႃႇမႃးၼႆၶႃႈၼႃႇ ဢမ်ႇငၢႆႈငၢႆႈ ႁဵတ်းၵႂႃႇႁဵတ်းမႃးၼႆ ၽၢႆႇတၢင်းဢူၺ်းလီ ၼၼ်ႉၵေႃႈ ၽၢႆႇတၢင်းၶုၼ်ဢပၢတ်ႉဢလသီႇၼႆႉၵေႃႈ လႆႈမီးၵၢၼ်ၵႂႃႇဢုပ်ႇဢူဝ်း ႁူပ်ႉထူပ်းၸွမ်း ပိူၼ်ႈႁွင်ႉဝႃႈ ရတ်ႉထမုၼ်တရီ ၶွင်မိူင်းရတ်ႉသျႃး ပိူၼ်ႈႁွင်ႉဝႃႈ သၵွပ်ႉၶရႃႇသီႇ ၼႆၶႃႈၼေႃႈ။ ဢၼ်ၼႆႉပဵၼ်ရတ်ႉထမုၼ်တရီ မၼ်းၵေႃႈပဵၼ် ၽူႈၼမ်းလႄႈ ၽူႈမီးၸၼ်ႉ ၽူႈမီးၵႂၢမ်းထိသင်ႇ ၼႂ်းဢဵၼ်ႁႅင်းၵွင်တပ်ႉယႂ်ႇ မိူင်းရတ်ႉသျႃးမိူၼ်ၵၼ် ၼႆၶႃႈၼေႃႈ။ ၼင်ႇလႄႈဝႃႈ ဢီႇရၢၼ်းၼႆႉ လႆႈၶဝ်ႈၵႂႃႇဢုပ်ႇဢူဝ်းၼႆႉ မၼ်းပဵၼ်ဢူၺ်းလီၼႃႇၶႃႈၼေႃႈ၊ မၼ်းပဵၼ်ဢူၺ်းလီ တင်းသွင်မိူင်းၼႆႉၵေႃႈၼႃႇ ၽၢႆႇတၢင်းဢီႇရၢၼ်းၼႆႉ ႁဵမ်ၵႃႈ ၽၢႆႇတၢင်းရတ်ႉသျႃးၼႆႉၵေႃႈ လႆႈမႃးလၢတ်ႈၼႄဝႃႈ ဢမေႇရိၵၢၼ်ႇလႄႈတင်းဢိတ်ႇသရေးၼႆႉ ဢမ်ႇထွမ်ႇၼႃႈၽႂ် လႄႈၵေႃႈ ပဵၼ်ၵူၼ်းတီႈဢၼ်ၶဝ်ႈယႃႉတိုၵ်းလေႃႇပိူၼ်ႈတိၵ်းတိၵ်း ယွမ်းၽႂ် ဝႃႈၼင်ႇၼႆၶႃႈဝႃႈ။ ႁဵတ်းၵႂႃႇႁဵတ်းမႃးၼႆ ၵမ်းၼႆႉ ပေႃးဝႃႈ ဢီႇရၢၼ်းၼႆႉ တိုၵ်းလႃႈတိုၵ်းၼႆ ယွမ်းယွမ်းၵူဝ်ၵိၼ်ယူႇၼႆ ဢိတ်ႇသရေးၼႆႉ ႁူႉဝႃႈပဵၼ်ၸိူင်ႉၼႆၼႆ ဢၢပ်ႈတေထႅင်ႈဢဵၼ်ႁႅင်းၼႃႈသိုၵ်းသေ တႃႇတေပႂ်ႉလေႃႇတိုၵ်း ၸတ်းၵၢၼ်ဢီႇရၢၼ်းၼႆႉ ႁၢဝ်ႈႁႅင်းထႅင်ႈၵမ်းၼိုင်ႈၼႃႇ ငဝ်းလၢႆးၼႆႉၶႃႈၼႃႇ။ ဢမေႇရိၵႃႇၼႆႉၵေႃႈ လႆႈႁူႉဝႃႈ ၽၢႆႇတၢင်းၽူႈၼမ်းဢဵၼ်ႁႅင်း ၶုၼ်ဢပၢတ်ႉဢလသီႇၼႃႇ ၽူႈၼမ်းဢီႇရၢၼ်းၼႆႉ မၼ်းၵေႃႈလႆႈၵႂႃႇႁူပ်ႉထူပ်းၵၼ်တင်း တီႈပဵၼ်ဢူၺ်းလီၶွင်ၶဝ် ၼႂ်းမိူင်းရတ်ႉသျႃး ၼိုင်ႈၶႅၼ်းထႅင်ႈၾႆးမႃးထႅင်ႈဢဝ်ၵမ်းၼႆႉ ၼိုင်ႈၶႅၼ်းထႅင်ႈၾႆးဢႃႉ ထႅင်ႈၾႆးၸိူင်ႉႁိုဝ်လႃႇၼႆ ၶႅၼ်းထႅင်ႈဢဵၼ်ႁႅင်းလႄႈ ထႅင်ႈၾႆးမၼ်းၼင်ႇႁိုဝ်တေမွတ်ႇၼႆႉ မွတ်ႇဢႃႉ ထႅင်ႈၾႆးမၼ်းၶိုၼ်ႈထႅင်ႈ ဢမေႇရိၵႃႇၼႆႉ တေၸလမ်ထႅင်ႈၵၼ်ၼႃႇ ပေႃးၸလမ်ပၢပ်ႈၼႆဝႆႉ ဢမေႇရိၵႃႇၼႆႉ တေထူဝ်းဢဵၼ်ႁႅင်းလႄႈ ၼႃႈသိုၵ်းၵေႃႈ တေၸႂ်ႉမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၶွင်ၵၢင်ႇၵူႈမဵဝ်း ဢၼ်ဢမ်ႇယၢမ်ႈၸႂ်ႉၵေႃႈ တေဢဝ်မႃးၸႂ်ႉ၊ မၢၵ်ႇလူင်ဢၼ်ဢမ်ႇယၢမ်ႈပွႆႇၵေႃႈ တေဢဝ်မႃးပွႆႇ၊ ႁိူဝ်းမိၼ်တႁၢၼ် ၵူႈၸိူဝ်ႉၵူႈမဵဝ်း ဢၼ်ၽၢႆႇတိုၵ်းၼႆႉၵေႃႈ ႁဝ်းၼႆႉ ႁူဝ်ပၢၵ်ႇလမ်းမၼ်းၵေႃႈ တေဢိူမ်ႈၶဝ်ႈၸူးမိူင်းဢီႇရၢၼ်းလႄႈ ဢၢပ်ႈတေပႂ်ႉၸတ်းၵၢၼ်ဢီႇရၢၼ်း ပိူဝ်ႈတႃႇလေႃႇတိုၵ်းႁၢဝ်ႈႁႅင်းဝႆႉၵႂႃႇ ၼႂ်းယၢမ်းၽွင်းမိူဝ်ႈၼႆႉၶႃႈၼႃႇ။ လွင်ႈၽၢႆႇပီႈၼွင်ႉဢဵၼ်ႁႅင်းၵွင်တပ်ႉၸၢဝ်းၶိူဝ်းၶႄႇၵေႃႈ မႃးဝႃႈထႅင်ႈ မႃးဝႃႈ လၢတ်ႈလူၺ်ႈလွင်ႈထိုင်ဝႃႈ ဢမ်ႇလီႁဵတ်းၸိူင်ႉၼၼ် ၽႂ်ပဵၼ်ၽူႈႁၢႆႉၵေႃႈဢမ်ႇလီ တေလၢတ်ႈထိုင်ၽႂ်တႄႉ ဢမ်ႇႁူႉၶႃႈၼႃႇ လၢတ်ႈထိုင်ၽႂ်တႄႉ တင်းရတ်ႉသျႃး ၼၼ်ႉၵေႃႈ ၽၢႆႇတင်းၵွင်တပ်ႉၸၢဝ်းၶိူဝ်းၶႄႇၼႆႉ ၶဝ်ပဵၼ်ဢူၺ်းလီၵၼ်ယူႇယဝ်ႉ ပဵၼ်ဢူၺ်းလီၵၼ်ယူႇယဝ်ႉ။ တႄႉဢီႇရၢၼ်းၼႆႉ ႁၢမ်ႈပႆႇမႃးလၢတ်ႈထႅင်ႈဝႃႈ ဢမေႇရိၵၢၼ်ႇၼႆႉ ႁဵတ်းၼႆတေႃႇႁဝ်းတင်း သိၵ်ႇတူဝ်ၼင်တူဝ်ပၢပ်ႈလိၵ်ႈ ႁူမ်ႈမၢႆၼႃႇ ႁူမ်ႈၵၼ်ဝႆႉ ယုတ်ႇယိုဝ်းၵၼ်ဝႆႉ သိၵ်ႇဢွၼ်တၢင်းႁဝ်း သိၵ်ႇပႅတ်ႈၽဝ်ပႅတ်ႈဢွၼ်တၢင်းႁဝ်း သေၼၼ်ႉ ႁဵမ်ၵႃႈၵမ်းၼႆႉ မႃးလၢတ်ႈထႅင်ႈဝႃႈ ႁဝ်းဢီႇရၢၼ်းၼႆႉ ၽွမ်ႉပိူဝ်ႈတႃႇတေ ဢုပ်ႇဢူဝ်းပၢင်ၵုမ်ၵၼ်ထႅင်ႈ ဢမ်ႇတွၼ်ႉယွမ်းၽႂ် လႄႈၵေႃႈ ယွမ်းႁပ်ႉႁႂ်ႈ ၵူႈမိူင်းမိူင်း ၽူႈတီႈဢၼ်မႃးၸွႆႈလၢတ်ႈပၼ် ၼင်ႇႁိုဝ်ပေႃးတေဢုပ်ႇဢူဝ်းၵၼ် တူၵ်းလူင်းၵၼ်ငၢႆႈၶိုၼ်ႈၼၼ်ႉ ယွမ်းႁပ်ႉၵူႈမဵဝ်း မႃးလၢတ်ႈဝႃႈၸိူင်ႉၼႆ။ တႄႉၽၢႆႇတၢင်းဢီႇရၢၼ်းတႄႉ လႆႈႁူပ်ႉထူပ်းဢူၺ်းလီ တင်းရတ်ႉသျႃး တင်းဢဵၼ်ၵွင်တပ်ႉဢဵၼ်ႁႅင်းၶႄႇၼႆႉၼေႃႈ သၢမ်မိူင်းၼႆႉလႄႈ မႃးဢုပ်ႇဢူဝ်းၵၼ်ၵေႃႈ ဢၢပ်ႈတေမီးၵၢၼ်ဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈတေပိုတ်ႇၼႃႈသိုၵ်း တေထူဝ်းၼႃႈသိုၵ်း တေလေႃႇတိုၵ်းၸိူင်ႉႁိုဝ် တေၸတ်းၵၢၼ်ၸိူင်ႉႁိုဝ် တေၸွႆႈလိူဝ်ၵၼ်ၸိူင်ႉႁိုဝ်ၵေႃႈ တင်ႈပဵၼ်ၵႂႃႇလႆႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈ တင်းသၢမ်မိူင်းၼႆႉ မႃးႁူပ်ႉထူပ်းၵၼ်ၶႃႈၼႃႈ။ ၵမ်းၼႆႉ ၽၢႆႇတၢင်းဢမေႇရိၵႃႇၼႆႉလႄႈ သိူမ်ဢဵၼ်ႁႅင်းၼႃႈသိုၵ်းမဵဝ်းလဵဝ် ပိူဝ်ႈတႃႇတေလေႃႇတိုၵ်းလႄႈ ၸတ်းၵၢၼ်ဢီႇရၢၼ်းၵမ်းလဵဝ်။ ပေႃးဢဝ်တႄႉတႄႉလႄႈ ႁၢႆႉတႄႉတႄႉၼႆႉ မၼ်းတေပေႉဢမေႇရိၵႃႇယဝ်ႉ။ ပေႃးဝႃႈ လၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်းၼႆႉ ၶွင်ဢမေႇရိၵႃႇၼႆႉ မၼ်းသုတ်းယွတ်ႈလႄႈ မၼ်းၵျႃႉလူင်ႉလႅၼ်ႇတီႈသုတ်း ၼႂ်းၵမ်ႇၽႃႇၼႆႉယဝ်ႉ ဢဵၼ်ႁႅင်းၵေႃႈၼမ်ယႂ်ႇႁႅင်းမိူၼ်ၵၼ်ၶႃႈၼႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇ ဢၼ်ႁဝ်းၶႃႈမႃးလႆႈလၢတ်ႈထႅင်ႈ ၶေႃႈၶၢဝ်ႇၼႆႉၶႃႈ ၵဵဝ်ႇၵပ်းလွင်ႈပဵၼ်မိူင်းၵွင်တပ်ႉဢဵၼ်ႁႅင်းဢီႇရၢၼ်းလႄႈ ပဵၼ်ၽူႈၼမ်း ႁိုဝ်ဝႃႈ ၶုၼ်ဢႃႇပၢတ်ႉ ဢႃႇရႃႇသီႇၼႆႉၵေႃႈ လႆႈၵႂႃႇႁူပ်ႉထူပ်းလႄႈ ဢုပ်ႇပၢင်ၵုမ်ၵၼ် တီႈၼႂ်းတၢင်ႇမိူင်း ပိူၼ်ႈႁွင်ႉဝႃႈ သျၢင်ႇႁၢႆႉ ၼၼ်ႉၵေႃႈ ပၢင်ၵုမ်တီႈႁွင်ႉဝႃႈ SCO ၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈပၢင်ၵုမ်ႁူမ်ႈမိုဝ်းၵၼ်ၼႆၶႃႈဝႃႈ ငဝ်းလၢႆးတႄႉ ဢမ်ႇပေႃးၶႂ်ႈၶႅမ်ႉၶႃႈၼေႃႈ။ ၼႂ်းၶၢဝ်းယၢမ်း ၽွင်းမိူဝ်ႈလဵဝ်ၼႆႉ ၵဵဝ်ႇၵပ်းလွင်ႈဢီႇရၢၼ်းသေၶႃႈၶႃႈ။ ၵမ်းၼႆႉၼေႃႈ ၶႃႈမႃးလၢတ်ႈလွင်ႈဢီႇရၢၼ်းသေၶႃႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးဝၼ်း ၸွင်ႈၶၢဝ်ႇၵူႈတွၼ်ႈၵူႈလွင်ႈၼၼ်ႉ ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး တီႈၶဝ်ႈမႃးပဵၼ် FC ၶွင်ၶႃႈ မႃးတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း တီႈၶႃႈလႆႈဢၢၼ်ႇလႄႈ တေႃႇတႆႇပိုၼ်ၽၢဝ်ႇၵႂႃႇၼၼ်ႉ ၽိတ်းၵႃႈလႂ် ပိူင်ႈၵႃႈလႂ်ၼႆ ၶႃႈၵေႃႈယွၼ်းၼွမ်းယႂ်ႇၼမ်ၶႃႈၼႃႈ၊ ယွၼ်းၼွမ်းယႂ်ႇၼမ်ၶႃႈ။ သင်ၸိူဝ်ႉဝႃႈ ၶေႃႈလႂ်ၵႂၢမ်းလႂ် လၢတ်ႈၵႂႃႇ ဢမ်ႇပေႃးပီႇပေႃးၸႅင်ႈ ၶတ်းၶွင်ႈတူၵ်းၸႂ် ဢမ်ႇပေႃးမႅၼ်ႈႁူၵႃႈလႂ်ၼႆၵေႃႈ ၶႃႈၵေႃႈယွၼ်းၼွမ်းယႂ်ႇၼမ်ၼႆၶႃႈၼႃႈ။ ၶွမ်းမႅၼ်ႉတၢင်ႇၶဝ်ႈမႃးထၢမ်ၵၼ်လႆႈ။ ႁဝ်းႁႃးပီႈၼွင်ႉတႆးမိူၼ်ၵၼ်၊ ႁဝ်းႁႃးပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၼိူဝ်ႉလိူတ်ႈသၢႆၸိူဝ်ႉၶိူဝ်းလဵဝ်ၵၼ်ၼႆၶႃႈၼေႃႈ။ ၼၵ်းဢိတ်းၼိုင်ႈ ႁဝ်းၵေႃႈဢဝ်ႁႂ်ႈမၼ်းပဵၼ်မဝ်လႆႈၼႆၶႃႈၼေႃႈ။ ၼိုင်ႈ ပီႈႁူႉသွင် ၼွင်ႉႁူႉၼိုင်ႈၼႆႉ ႁဝ်းလူဝ်ႇမေႃဢုပ်ႇ ႁဝ်းလူဝ်ႇမေႃလၢတ်ႈတေႃႇၵၼ် ႁဝ်းလူဝ်ႇမေႃပၼ်တၢင်းႁၼ်ထိုင်ၵၼ် ႁဝ်းလူဝ်ႇမေႃပၼ်ပၢႆးႁူႉပိင်ႇၺႃႇၵၼ်ၶႃႈၼေႃႈ။ ႁဝ်းပဵၼ်ပီႈၼွင်ႉတႆး ၼႂ်းတႆးၸိူဝ်ႉၶိူဝ်းတႆး မိူၼ်ၵၼ် ယူႇၵႃႈလႂ် ပၵ်းၵႃႈလႂ် သဝ်းၵႃႈလႂ် ထၢင်ႇၵႃႈလႂ် ၸင်ႇဝႃႈ တွၼ်ႈတႃႇၶႃႈႁဝ်းလႄႈ ပၢႆးဝူၼ်ႉၶွင်ၶႃႈႁဝ်း ၸၢႆးဝၼ်း ၶျွင်ႈၶႃႈ တွၼ်ႈၵူႈလွင်ႈၼႆႉတႄႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းယၢမ်းတၼ်း လႄႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈ ၵူႈၶလိပ်ႉ ၵူႈတီႈ ၵူႈၶၢဝ်းယၢမ်းလႄႈ တီႈတိတ်းတၢမ်းပဵၼ်ႁႅင်းဢူၵ်းႁႅင်းၸႂ်ၶႃႈၼၼ်ႉၼႃႇ။ ပေႃးတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼႆႉၼႃႇ ၶႃႈၵေႃႈမီးၶၢဝ်ႇမႂ်ႇမႂ်ႇ ၸိူင်ႉႁိုဝ် ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼႆႉ ၶႃႈၵေႃႈတေမႃးဢပ်ႉတဵတ်ႉလူင်းပၼ်။ ဝၼ်းလႂ်တီႈၶႃႈဢမ်ႇလႆႈဢပ်ႉတဵတ်ႉလူင်းၶၢဝ်ႇပၼ်မႂ်ႇမႂ်ႇၼၼ်ႉၼႆႉၵေႃႈ မၢင်ဝၼ်းၼႆႉၵေႃႈ ၶႃႈၵေႃႈဢမ်ႇပေႃးတၼ်းၵၢၼ်ၼမ်ၼႃႇၶႃႈၼေႃႈ။ ပေႃးၶႃႈတၼ်းဝေးလႃး ၶႃႈတေမႃးဢပ်ႉတဵတ်ႉလႄႈ ႁဵတ်းပဵၼ်ၶလိပ်ႉပဵၼ်ဝီႇတီႇဢူဝ်ႇ တၢင်ႇလူင်းပၼ် ႁႂ်ႈပေႃႈပီႈၼွင်ႉၶဝ် လႆႈထွမ်ႇလႆႈငိၼ်းၼမ်ၼမ်ၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး တၢင်းႁူႉယႂ်ႇတၢင်းႁၼ်ၵႂၢင်ႈ မီးပိင်ႇၺႃႇတၢႆၵႂႃႇၵေႃႈ ဢဝ်ၵႂၢမ်းလႆႈၶႃႈၼႃႇ။ မီးတၢင်းႁူႉ ပေႃးႁဝ်းဢမ်ႇသွၼ် ႁဝ်းဢမ်ႇမွၵ်ႇပၼ်လုၵ်ႈပၼ်လၢၼ် မွၵ်ႇပိုၼ်ၽၢဝ်ႇလၢတ်ႈပၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းတႆးႁဝ်း ၶိုၼ်းၵေႃႈ ႁဝ်းတေၵႂႃႇမွၵ်ႇၽႂ် ၸႂ်ႈၶႃႈၼေႃႈ။ ႁဝ်းမီးလုၵ်ႈမီးလၢၼ် ႁဝ်းၵေႃႈတွင်ႈမွၵ်ႇလုၵ်ႈမွၵ်ႇလၢၼ်၊ ႁဝ်းမီးပီႈၼွင်ႉၸိူဝ်ႉၶိူဝ်း ႁဝ်းမီး ပႃႈၼႃႉလုင်းဢႃ ၼွင်ႉယိင်းၸၢႆး ဢၼ်ယူႇၼႂ်းမိူင်းတႆးပွတ်းပိုၼ်ႉၼႆႉၵေႃႈ ပဵၼ်ၸိူဝ်ႉၶိူဝ်းၼိူဝ်ႉလိူတ်ႈမၢၵ်ႇႁူဝ်ၸႂ်တႆးႁဝ်းၼႆႉ ႁဝ်းၵေႃႈဝူၼ်ႉထိုင်ၵၼ် ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း လႄႈ သူဝ်ႇသျႄႇမီႇတီႇယႃႇၼၼ်ႉ ၼင်ႇႁိုဝ်ပေႃးတေလႆႈၶဝ်ႈထိုင်ၵၼ် ၵူႈတီႈၵူႈတၢင်း ၵူႈဢွင်ႈတီႈၼၼ်ႉၼႃႇၶႃႈ။ ၵေႃႈမီးတၢင်းၶတ်းၸႂ် မီးတၢင်းယိူင်းဢၢၼ်း မီးတၢင်းၶႆႈၸႂ်ထိုင် ယဝ်ႉၵေႃႈ ဢဝ်ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ငဝ်းလၢႆးၼွၵ်ႈမိူင်း မႃးလၢတ်ႈပဵၼ် ၽႃႇသႃႇၵႂၢမ်းတႆးႁဝ်း ပွင်ႇလႅင်းၸႅင်ႈထိုင်ၵၼ် ၸဝ်ႈၵူႈတူၼ်ၵူႈပႃး ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼႃႈ တီႈၶဝ်ႈမႃးပၼ်ႁႅင်းၶႃႈ မႂ်ႇသုင်ၵေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းတႄႉတႄႉၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင် ၸဝ်ႈၵူႈတူၼ်ၵူႈပႃးၶႃႈ။